တပ်ႉသိုၵ်းဝႃႉ UWSA ပၼ်တၢမ်ႇတၢႆ ၵူၼ်းသိုၵ်းၽူႈမီးၸၼ်ႉ ဢၼ်လၵ်ႉၶၢႆၶိူင်ႈၵွင်ႈၵၢင်ႇ ဝႃႈၼင်ႇၼႆ။ လိူၼ်မေႇ 14 ဝၼ်း တွၼ်ႈယၢမ်းၵၢင်ၼႂ်ၼၼ်ႉ ယူႇတီႈငဝ်ႈငုၼ်းသိုၵ်းဝႃႉ UWSA ဝဵင်းပၢင်သၢင်း လႆႈပၼ်တၢမ်ႇတၢႆ ၵူၼ်းသိုၵ်းၵေႃႉဢၼ်ပူၼ်ႉပႅၼ်မၢႆမီႈသေ လၵ်ႉလွမ်တေႃႉဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶၢႆၼၼ်ႉ ဝႃႈၼႆ။ လွင်ႈပၼ်တၢမ်ႇတၢႆၼႆႉ လုၵ်ႈႁဵၼ်းၵူႈႁူင်းႁဵၼ်း ၼႂ်းၸႄႈဝဵင်းပၢင်သၢင်းတင်းသဵင်ႈ ဢိၵ်ႇတင်းၵူၼ်းမိူင်းၼႂ်းပိုၼ်ႉတီႈ ၶဝ်မႃးဢွၼ်ၵၼ်တူၺ်းတင်းၼမ်ၼႆ။ လွင်ႈၼႆႉ ယူႇတီႈလုမ်းႁွင်ႈၵၢၼ်သိုၵ်း တပ်ႉသိုၵ်းမိူင်းႁူမ်ႈတုမ် UWSA ဝႃႉ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ သိုၵ်းဝႃႉသွင်ၵေႃႉ ဢၼ်ၵဵဝ်ႇၶွင်ႈၸွမ်း ၵၢၼ်လၵ်ႉၶၢႆၶိူင်ႈၵွင်ႈၵၢင်ႇၼၼ်ႉ ၺႃးတူတ်ႈတၢမ်ႇတၢႆၵေႃႉၼိုင်ႈ ၺႃးတၢမ်ႇတူၵ်းၶွၵ်ႈၶၢဝ်းယၢဝ်းၵေႃႉၼိုင်ႈ ဝႃႈၼႆ။ ၵူၼ်းသိုၵ်းဢၼ်လႆႈထုၵ်ႇတၢမ်ႇတၢႆၼၼ်ႉ ပဵၼ်ၵူၼ်းသိုၵ်းၼႂ်းတပ်ႉဝႃႉ UWSA ဢၼ်ၵဵဝ်ႇၶွင်ႈၵၢၼ်လၵ်ႉၶၢႆၵွင်ႈၵၢင်ႇ မိူဝ်ႈပီ 2024 ၼၼ်ႉသေ မိူဝ်ႈလိူၼ်မၢတ်ႉၶျ်ၼၼ်ႉ မၼ်းလၵ်ႉဢဝ်မၢၵ်ႇၵွင်ႈ 40 တိူၵ်ႈ ၼိုင်ႈတိူၵ်ႈ 800 လုၵ်ႈ ႁူမ်ႈၵၼ် 32,000 လုၵ်ႈၼႆသေ ၼႂ်းၼၼ်ႉ မၢၵ်ႇၵွင်ႈဢၼ်မၼ်းၸႂ်ႉတိုဝ်းၵႂႃႇ 1,000 လုၵ်ႈ ဢၼ်ၵိုတ်းလိူဝ်တႃႇ 11,000 လုၵ်ႈၼၼ်ႉတႄႉ မၼ်းဢဝ်ၶၢႆၵိၼ် ၼိုင်ႈလုၵ်ႈလႂ် တူၵ်းၵႃႈၶၼ်ငိုၼ်းၶႄႇ 15 ယွၼ်ႇ ႁူမ်ႈၵၼ်တင်းမူတ်း လႆႈငိုၼ်း 465,000 ယွၼ်ႇၼႆ လႆႈႁူႉၸွမ်း ၼႂ်းဝီႇတီႇဢူဝ်ႇ ၽၢႆႇမိူဝ်ႈတႅပ်းတတ်းတြႃးၼၼ်ႉ ၼႄဝႆႉၼင်ႇၼႆ။